သုင် ဢူၺ်းၵေႃႉပီႈၼွင်ႉၶဝ်တင်းသဵင်ႈၶႃႈ။ ဝီႇတီႇဢူဝ်ႇႁူဝ်ၼႆႉတႄႉ တေမႃးလၢတ်ႈၼႄဝႃႈ လၢၼ်ႉတႆးၾုတ်ႉ မီးတၢင်းၵိၼ်တႆးလၢႆလၢႆမဵဝ်းၶႃႈ။ မီးၽႃႇလူႇတႃႇ ယဝ်ႉၵေႃႈ တေမီးၶဝ်ႈသဵၼ်ႈၶဝ်ႈသွႆးတႆးႁဝ်းၶႃႈၼေႃႈ၊ မီးၶၢႆၶွင်တႆး တၢင်းၵိၼ်တႆးႁဝ်းလၢႆလၢႆမဵဝ်းယူႇဢေႃႈ။ သင်ဝႃႈပီႈၼွင်ႉတႆးႁဝ်းၶဝ် ၶႂ်ႈသင်ႇ သူၼ်ၸႂ်သိုဝ်ႉၼႆ ၵပ်းသိုပ်ႇမႃးလႆႈၶႃႈၼေႃႈ။ တၵ်ႉမႃးၼႂ်းတိၵ်ႉထွၵ်ႉၵေႃႈလႆႈ ယဝ်ႉၵေႃႈ ၼႂ်းၾဵတ်ႉၵေႃႈလႆႈၶႃႈၼႃႈ။ ၼၼ်ႉၵေႃႈ ထူဝ်းမႃးၼႂ်းမၢႆၾူၼ်းၵေႃႈလႆႈယူႇဢေႃႈ။ မီးလၢႆလၢႆမဵဝ်း ဢၼ်ပီႈၼွင်ႉတႆးႁဝ်းၶဝ် ယၢမ်ႈၵိၼ်ၵၼ်မႃး မိူင်းတႆးၼၼ်ႉၶႃႈၼေႃႈ။ သူၼ်ၸႂ်ၸိူင်ႉႁိုဝ်ၵေႃႈ သင်ႇမႃးလႆႈၶႃႈ။ ယိၼ်းၸူမ်းဢၼ်ၼမ်ၶႃႈ။